ၶႃႈၵေႃႈ သမ်ႉလႅၼ်ႈပိုတ်ႇလူင်းၵႂႃႇ ၵႂႃႇယၢတ်ႇတူၵ်းၽင်ႇႁိုၵ်းၶႃႈဢေႃႈၼႆႉ ယႃႇတူၵ်းၽင်ႇႁိုၵ်းၶႃႈဢေႃႈ။ ဢဝ်ဢဵၼ်ၶႃႈၵေႃႈ ဢမ်ႇမီးၵႃႈၶႃ ဢဝ်ဢဵၼ်ၶႃၶႃႈၵေႃႈ ဢမ်ႇမီးၵႃႈၼွင်ႉ ၵႂႃႇတူၵ်းႁွင်ႈၽင်ႇႁိုၵ်းလူင်ၼႆလႄႈ ၵုမ်ႇၶႃႈၵေႃႈၸုတ်ႈ ဢဵၼ်ၶႃႈၵေႃႈလုတ်ႈ လုၵ်ႇၶႃႈၵေႃႈႁၵ်း ဢႅင်ႈၶႃႈၵေႃႈငၢင်ႇ လင်ၶႃႈၵေႃႈၶူတ်း တၢင်းပဵၼ်မႃးတီႈၶႃႈမူၼ်းမူၼ်း လုၵ်ႈယိင်းဢိူၺ်း ပဵၼ်ၼႃႇမႄႈ မႄႈဢိူၺ်း လုၵ်ႈယိင်းတူၵ်းၸၢၼ်းၼေႃႈ မႄႈဢိူၺ်း လုၵ်ႈယိင်းဢမ်ႇၸၢင်ႈလုၵ်ႉ။ ၼႆႉၵေႃႈ မၼ်းတူၵ်းၸၢၼ်းဢိူဝ်ႈ မူႇဢိူၺ်း ၼႆႉ သင်ဢိူဝ်ႈ လုၵ်ႈတူၵ်းၸၢၼ်းဢိူဝ်ႈ ဝၼ်းၼႃႈ ဢဝ်ယိင်းၶၢဝ်မိူင်းမႃး ပဵၼ်မဵဝ်းၼၼ်ႉမဵဝ်းၼႆႉ လႆႈလႅၼ်ႈႁႃၵူႈလႂ်လူး။ လၢၼ်ယိင်းဢွၼ်ႇၵေႃႈ တမ်တူၵ်းၸၢၼ်းဝႃႈ မႄႈၵေႃႈ သမ်ႉၵၢၼ်းမႃးဝႃႈ တၢင်းၵႅၼ်ႇသမ်ႉပႃးမႃးမေႃသႃႇ ဢႃႇၼႃႇသမ်ႉပႃး ပေႃးမႃးမဵဝ်း မီးငိုၼ်းမီးၶမ်းၼမ်ႁေယဝ်ႉ။ တေႁိုဝ်လႃႇ ၵမ်းၼႆႉ ငိုၼ်းၶမ်းႁဝ်းၸိူဝ်းၼႆႉၵေႃႈ လူဝ်ႇဢဝ်ယႃတူဝ်ဝႆႉႁိုဝ်ၼႆ။ ယႃဢိူဝ်ႈ ပေႃးဢမ်ႇယႃ တွင်းတေၶႅၼ်းဢိူဝ်ႈ။ လႆႈၸၢင်ႈမေႃမိပ်ႇၶဝ်မိပ်ႇဢိူဝ်ႈ ၵမ်းၼႆႉ ဢီႇၼၢင်းတေႃႈ တူၵ်းႁိူၼ်းၵေႃႈ သမ်ႉပဵၼ်လူမ်းသတ်းႁူဝ်ၸႂ်ဢိူဝ်ႈ လူဝ်ႇလႆႈပဵၼ်ဢိူဝ်ႈၼႆ သင်ဢိူဝ်ႈ။ တၢင်းပဵၼ်ၼႆႉ ၽၢမ်ႇသူးတွင်းဢိူဝ်ႈ မူႇ ၽၢမ်ႇၶႂ်ႈပဵၼ်ႁေၵေႃႈ ပေႃးတေပဵၼ်မႃး မၼ်းငၢႆႈဢိူဝ်ႈ။ ပေႃးတေၶႅၼ်းၼႆ မၼ်းယၢပ်ႇဢိူဝ်ႈ။ မိူဝ်းၼႃႇ။ ဢေႃႈ မိူဝ်းလႃးလႃးၶႃႈ။ ႁႃသြႃႇမႃးယႃဢိူဝ်ႈ တွင်ႇၸဵဝ်းၶႅၼ်း၊ ႁႃသြႃႇမႃးပႅၼ်ႈဢိူဝ်ႈ တွင်ႇၸဵဝ်းၸိုၼ်ႈ။ ၸၢင်ႈႁဵတ်းဢိူဝ်ႈ ႁဝ်းလူင်းသမႃႇထိတႄႉ ပေႃးလႆႈႁူႉလႆႈၸွမ်း ယႃႇႁဵဝ်းၵေႃႈ ဢၼ်ၼၼ်ႉဝႆႉၼႃႇ။ ၵွပ်ႈပိူဝ်ႈယူႇၼႂ်းဝၢၼ်ႈ ပေႃးဢမ်ႇတူၺ်းဝၢၼ်ႈၵေႃႈ မၼ်းလီႁဵတ်းၼႆဢိူဝ်ႈ။ တၢင်းပဵၼ်ၼႆႉ မၼ်းၸၢင်ႈဝႃႈတႄႉၶႃႈ ဢၼ်ၼၼ်ႉ ၶႂ်ႈႁူႉဝႃႈ မၼ်းတေပဵၼ်မႃးၼႆ။ တူၵ်းၽင်ႇႁိုၵ်းၶႃႈၼႆၼေႃႈ။ တူၵ်းၽင်ႇႁိုၵ်းၶႃႈ ဢဝ်ၵႄႇ ဢိူဝ်ႈ ဢဝ်ၵႄႇ။ လုၵ်ႈသွင်ၵေႃႉတႄႉ တၢႆၵႂႃႇသိုဝ်ႈ ဢဝ်ၵႂႃႇၶႃႈၼႆလဵဝ်လူးဢႃႈ။ ဢူဝ်ႈ ႁႃသြႃႇမႃးယႃၶႃႈ။ ဢိူဝ်ႈ ပေႃးသြႃႇမႃးယႃတႄႉ ဢမ်ႇၸႂ်ႈႁိုဝ်။ ၵႂႃႇဢႃးၵူဝ်းသြႃႇတၢင်းႁွင်ႇမႃးလူး။ သြႃႇတၢင်းႁွင်ႇၼႆႉ မေႃယႃဢိူဝ်ႈ။ ၵႂႃႇမိူဝ်းဢႃးၵူဝ်းမႃးၶႃႈလူး ဢူႈဢိူၺ်း။ ဢူႈၶဝ်ဝၢၼ်ႈဢဝ်မိူဝ်းတၢင်းမႃးႁေ။ ဢေႃႈ မီးဢၼ်ၼေႃႈၶႃႈ။ ပေႃႈမဵဝ်းႁႃႉ။ မိူဝ်းတူၺ်းဢီႇၼၢင်းၼႆႉၶႃႈလူး၊ ဢီႇၼၢင်းၼႆႉ ၵႂႃႇယၢတ်ႇတူၵ်းၽင်ႇႁိုၵ်းမႃးၶႃႈဢေႃႈ။ ပႃးယႃမိူဝ်းၶႃႈလႃႈ၊ ၶိင်းသြႃႇတၢင်းႁွင်ႇၵေႃႈမႃးဢေႃႈ။ လႃႈ ပဵၼ်ႁိုဝ်ႁႃႉၼႆႉ။ ဢေႃႈ ဢၼ်ၼႃႇပဵၼ်ႁိုဝ်ၵေႃႈ ဢႃးပေႃးယႃပၼ်ပႅၼ်ပၼ် ဢဵၼ်ၸွင်ႇဢဵၼ်ၸၼ် ၸိူင်ႉၼႆၵေႃႈ ၼင်ႇတေလူႉသဵင်ႈယွမ်းႁူႉ။ ဢၼ်ၶဵင်ႈၵေႃႈၶဵင်ႈ ဢၼ်ၶူတ်းၵေႃႈၶူတ်းဢေႃႈၶႃႈဢေႃႈ။ ဢီႇၼၢင်းၵေႃႈ သမ်ႉတူၵ်းၸၢၼ်းၶႃႈဝႃႈ၊ ၶႃႈၵေႃႈ သမ်ႉၸၢင်ႈလူႉဢေႃႈၶႃႈဢေႃႈ။ ဢေႃႈ ၼႆႉတႄႉ မၼ်းတၵ်ႉသဵင်ႈယႂ်ႇလႄႈ ယႃႇငၢၼ်းႁႃႉလူးၼႆႉတႄႉ။ ဢၼ်ထုၵ်ႇလႆႈၵိၼ် မီးမေႃမီးဝႆႉႁႃႉ ၸိူဝ်းၼႆႉ။ မၼ်းမီးယူႇၵႃႈႁႃႉၶႃႈၼႃႇ ပီႈၼၢင်း ၶႅၼ်းဢေႃႈၶႃႈ။ ယႃၵေႃႈ ယႃၵေႃႈၶႅၼ်း ယႃၵေႃႈၶႅၼ်းဢေႃႈၶႃႈ။ ပေႃးမေႃမီးတႄႉ ၶႅၼ်းဢေႃႈၶႃႈၼႃႇ။ ယႃႇ ၵမ်းၼႆႉ သြႃႇၶဝ်တႄႉဝႃႈ ဢမ်ႇမီးယႃႈ ဢမ်ႇမီးယႃႈ ယႃႈသင်ဝႃႈ။ ပေႃးမိပ်ႇဢဵၼ်ၼႃႈဢဵၼ်လင်ၵေႃႈ မၼ်းၶႅၼ်းယဝ်ႉ မၼ်းၶႅၼ်းယဝ်ႉ။ ၵမ်းၼႆႉ ႁွင်ႉမေႃမိပ်ႇၶဝ်မႃး ၵမ်းၼႆႉ မေႃမိပ်ႇၵေႃႈလၢႆ ၵေႃႉၵေႃႈလၢႆမေႃ ၵမ်းၼႆႉ မၼ်းမိပ်ႇ ၵမ်းၼႆႉ မေႃမိပ်ႇၵေႃႈ မႃးၵူႈၽၢႆႇၵူႈတၢင်း။ ပေႃးၼၢႆးၸၢင်ႈဝႃႈ ဢဵၼ်တၢင်ႇ ၼၢႆးသၢင်ႇသမ်ႉဝႃႈ ဢဵၼ်ၸုမ်ႇ ဢၼ်ၼၼ်ႉၵေႃႈလၢႆ။ ဢွၼ်ၵၼ်မႃး ဢွၼ်ၵၼ်မႃးၼူတ်ႈၸဝ်ႈဢိူဝ်ႈ ၵမ်းၼႆႉ။ ၵမ်ႈၽွင်ႈမႃးၶုတ်းဢဝ်တၢင်းၼႂ်းမၼ်းဢွၵ်ႇ၊ ၵမ်ႈၽွင်ႈသမ်ႉမႃးတွၵ်ႇဢဝ်တၢင်းၼွၵ်ႈမၼ်းၶဝ်ႈ၊ ၵမ်ႈၽွင်ႈမႃးယဝ်ႉဢဝ်တၢင်းၼႂ်းမၼ်းဢွၵ်ႇ။ ဢဵၼ်မၼ်းၵေႃႈလၢႆး၊ ၵမ်ႈၽွင်ႈမႃးမႄး ၵမ်ႈၽွင်ႈမႃးဢဵၼ်မိပ်ႇၶီႈၵေး၊ ၵမ်ႈၽွင်ႈမႃးမိပ်ႇဢဵၼ်တွင်ႉ၊ ၵမ်ႈမႃးၵွင်ႉဢွၵ်ႇတၢင်းသၢႆႉ၊ ၵမ်ႈၽွင်ႈမႃးၶၢႆႉသႂ်ႇတၢင်းၶႂႃ။ ၵမ်းၼႆႉ မိပ်ႇၽႂ်မိပ်ႇမၼ်း မိပ်ႇၵူႈမိုဝ်ႉၵူႈဝၼ်း သမ်ႉပေႃးဢမ်ႇၵိုတ်းဢမ်ႇၸၢတ်ႈ မိူဝ်ႈပႅၵ်ႉသၢၼ်ပႆႇသဵင်ႈတႄႉ မိပ်ႇ ၼိုင်ႈၵေႃႉဢဝ်ၵႂႃႇၵေႃႉ 14 15 ၵမ်ႈၽွင်ႈဢဝ်ၵႂႃႇၵေႃႉ 13 ၶၼ် ပၢၼ်မေႃမိပ်ႇ တီႈဝႃႈလုၵ်ႈယိင်းမၼ်းၵေႃႈဢမ်ႇၸၢင်ႈလုၵ်ႉ တီႈဝႃႈ မၼ်းၵေႃႈႁူႉဢမ်ႇၸၢင်ႈတူင်ႉ မၼ်းၼႃႇၼွၼ်းတၢင်းၸၼ်ႉၽီၾႆး မီးၼႆႉ လုၵ်ႈယိင်းမၼ်းၼွၼ်းတၢင်းၸူၵ်းၽီၾႆး ဢူႈမႄႈၶဝ်ၵေႃႈ လူမ်လႃး တဵၵ်းၼမ်ႉႁၢပ်ႇ ဢၢပ်ႇၼမ်ႉသုၵ်ႈ ႁဵတ်းၼၼ် မၢင် ပေႃးဢမ်ႇပဵၼ်လႆႈဢေႃႈ။ ဝႃႈငိုၼ်းၶဝ်ၵေႃႈသဵင်ႈမႃးဢိူဝ်ႈ၊ ငိုၼ်းသဵင်ႈၶၢႆၶမ်း၊ ၶမ်းသဵင်ႈၶၢႆသႅင်၊ သႅင်သဵင်ႈၶၢႆၵႂၢႆး၊ ၵႂၢႆးသဵင်ႈၶၢႆၸၢင်ႉ၊ ၸၢင်ႉသဵင်ႈပျႃးၽႃႁိူၼ်း ၶၢႆၵမ်းၽႅၼ်ႇသွင်ၽႅၼ်ႇ ၶၢႆ ၶၢႆ ႁိူဝ်ႈတၢႆဢမ်ႇတၢႆ၊ ႁိူဝ်ႈၶႅၼ်းဢမ်ႇၶႅၼ်း။ ၼွၼ်းလႅၼ်ႁိမ်းၾႆး ဝႆႉႁဵတ်းၼၼ် ႁူဝ်ယုင်ႈထဝ်ႈယဝ်ႉ။ ၵမ်းၼႆႉ ဝိပႃႇၵ ၵုသလႃႇ ၸၢင်ႈပဵၼ်ႁၢင်ႈတူဝ်ၵဝ်ႇမႂ်းၼၢင်း။ ၸွင်ႇဝႃႈ ၶႂ်ႈၵိၼ်ၵီႈၵွၼ်ႇၼမ် ၶႂ်ႈၵိၼ်ၼမ်ၵွၼ်ႇၵီႈ ၸွင်ႇဝႃႈ ဢထိပ်ႉပႄႇမီးမႃး ၶႂ်ႈလႆႈငိုၼ်းလႆႈၶမ်း ပေႃးသေဢလွင်းၼေႃႇ သွင်ပႃးၵိူဝ်းလႆႈၶွင်ပိူၼ်ႈ သုမ်းပႅတ်ႈသဵင်ႈသဵင်ႈၵေႃႈယဝ်ႉ။ ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ် ၽႃႁိူၼ်းၵေႃႈ ယႃႉၶၢႆ ယႃႉၶၢႆ ၼႆႉၵေႃႈဢမ်ႇတၢႆ ၶႅၼ်းၵေႃႈဢမ်ႇၶႅၼ်း ႁိူၼ်းၶဝ်ႁိူၼ်းပႅၼ်ႈ ၵွၵ်းၶၢႆ ၵွၵ်းၶၢႆ ပႅၼ်ႈသိုဝ်ႈၵေႃႈ ၵွၵ်းၶၢႆ မၢင်မၢင်မႃး ၵိုတ်းတီႈၼွၼ်းသၢမ်ၽႅၼ်ႇၵူၺ်း ၵမ်းၼႆႉ ႁိူၼ်းတီႈႁိူၼ်းလူင် ၵိုတ်းတူင်လၢႆလၢႆ ဢေႃႈ တၢႆၵေႃႈဢမ်ႇတၢႆ ပႃး တုၵ်ႉၶၸႃႇရိယႃႇ ဝၢင်းဝၢင်း လႆႈမႆႈ ဝၼ်းယဝ်ႉဝၼ်း လိူၼ်ယဝ်ႉလိူၼ် ပီယဝ်ႉပီ ဢမ်ႇယူႇလီ ၵမ်းၼႆႉ ဢူႈမႄႈၶဝ်ၵေႃႈ ဢမ်ႇပေႉတၢၼ်ႇ ၼိုင်ႈတဵၵ်းၼမ်ႉႁၢပ်ႇ ဢၢပ်ႇၼမ်ႉသုၵ်ႈယဝ်ႉ ဢမ်ႇတၼ်းၼိုင်ႈပွတ်း ဢမ်ႇတၼ်းၼိုင်ႈထူဝ်းယဝ်ႉ။ ၶူဝ်းၼႆႉၵေႃႈ ဢၼ်မႂ်ႇႁူႉၶၢႆၵိၼ် ၵိုၼ်းဢၼ်ၵဝ်ႇဝႃႈ ၵိုၼ်းၶူဝ်းယွၵ်ႇမၢဝ်ႇ ၵိုၼ်းၶူဝ်းၵဝ်ႇ မိုဝ်းထိုင်မိုဝ်းၶိူဝ်းဝႆႉယဝ်ႉ။ ဢဝ်ၼၼ်ႉမႃးၼိူဝ် ၼွၼ်းႁိမ်းၽေးၾႆး ပႂ်ႉမွင်းၽူဝ်မၼ်း ဢူဝ်ႈ ယေႇဝၼ်းယေႇၶိုၼ်း ၵူႈဝၼ်းၵူႈၶိုၼ်း ဝၼ်းလမ်ဝၼ်းလႂ်ၵေႃႈ ပေႃႈၶဝ်ပဵၼ်ၼၢၼ်းမၢၼ်ႈၼေႃႈ။ ဝၼ်းလမ်ဝၼ်းလႂ် ပေႃႈၶဝ်ပဵၼ်ၼၢၼ်းထွင်ၼေႃႈ။ ဢူႈၼၢင်းၶဝ်ပဵၼ်ၼၢၼ်းတဝ်ႈၼေႃႈ မွင်းၵူႈဝၼ်း ၵူႈဝၼ်း ႁဵတ်းၼၼ် ဝတ်ႉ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 မႃးယဝ်ႉ။ ၵမ်းၼႆႉ တုၵ်ႉၶၸႃႇရိယေႃး တုၵ်ႉၶေႃး ဢၵုသလေႃး ဝိၺႃႇၼမ်ႇ ပေႃးမီးၸႂ်မႃးၵေႃႈ တုၵ်ႉၶပမႃႇ ပေႃးမီးၸႂ်ၵေႃႈ ၸၢင်ႈပႃးတုၵ်ႉၶမႃးၼေႃႈ။ ၵွပ်ႈပိူဝ်ႈလေႃးၽ ဢမႃႇၼ ၵတ်ႉတမ်ႇလႆႈပဵၼ် ၵွပ်ႈပိူဝ်ႈလေႃးၽ ဢမႃႇၼ ၵတ်ႉတမ်ႇလႆႈပဵၼ် ဢိူၼ်ႈပိူၼ်ႈ ပိူၼ်ႈမႃးမိပ်ႇလုၵ်ႈမိပ်ႇဢဵၼ်ၵေႃႈ ပိူၼ်ႈမႃးမိပ်ႇလၢႆလူး ပိူၼ်ႈမႃးမိပ်ႇလၢႆလူး။ မဵဝ်းပၢႆမိုဝ်းဢွၵ်ႇယွတ်ႈ ပိူၼ်ႈမႃးႁွတ်ႈဢဝ်ငိုၼ်းဢဝ်ၶမ်း မိူဝ်းတိၵ်းတိၵ်း ႁဵတ်းဢမ်ႇၵိုတ်းသင် ဢမ်ႇၵိုတ်းသင်။ ၵမ်းၼႆႉ ဢမ်ႇသမ်ႉပေႃးဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ ၶႂ်ႈၵိၼ်ၶဝ်ႈၼႆၵေႃႈ ဢူႈမႄႈၶဝ် မိူဝ်းဢဝ်ၵႆႁိူၼ်းမႃးပၼ် ဝၼ်းဢိတ်းဝၼ်းဢီႈၵူၺ်း။ ပေႃးၵိၼ်လႆႈသမ်ႉ ပေႃးတၼ်းၽုၵ်ႈ ပေႃးၸႂ်လုၵ်ႉ ၸိုင်သမ်ႉၸၢင်ႈ တီႈပိူၼ်ႈ လုၵ်ႈၶီႈၶၢင်ႈမၼ်းၵေႃႈငွင်ႇ ၶႅၼ်မၼ်းၵေႃႈၶူတ်း လင်မၼ်းၵေႃႈၶူတ်း ဢႅင်ႈမၼ်းၵေႃႈငၢင်ႇ လင်မၼ်းၵေႃႈလူႉ ဢဵၼ်ၸူႉ ဢဵၼ်တုမ် ဢဵၼ်ႁူ ဢဵၼ်တႃ ဢဵၼ်ၶႃ ဢဵၼ်ၶဝ်ႇ ဢဵၼ်မၼ်းမိူဝ်ႈလီမိူဝ်ႈၵဝ်ႇၵဝ်ႇ သမ်ႉပေႃးႁၵ်းမူတ်း သမ်ႉပေႃးလူႉပႄႇမူတ်းမူတ်း ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ ယဝ်ႉ ၵမ်းၼႆႉ သၢႆၵႂၢမ်းလၢမ်းမႃးၸပ်းၶႃႈၽႃႇ ၽသီႇသတ်ႉတႃႇၸွမ်ၸၢႆးၵေႃႈ ၸဝ်ႈမိူင်းထမ်း ၸမ်ႇပႃႇၼႃႇၵေႃႈယဝ်ႉ ၵွႆးဢၵႃႇ ၵႅၼ်ႇၼႃႇၸဝ်ႈ ပဵၼ်တင်းၸဝ်ႈၶႆႇၽႃႇ ထီးၽဵဝ်ႇၵိၼ်မိူင်း ၵွပ်ႈပိူဝ်ႈၵႅၼ်ႇၼႃႇၸဝ်ႈ မီးမဵတ်ႉတႃႇၵရုၼႃႇ ပူႇသွင်ႇၸႂ်ၵႃႈလူဝ်ႇမျႃးပွင်ၼႆႉ ၽူႈလႂ်ပဵၼ်ၵႅင်ႉၵူႈၶူၼ်ႁုပ်ႈတႃမွတ်ႇ ႁၢင်ႈၸႃႉဢႃႉသဵင်ႈငိုၼ်း ပေႃးမိူဝ်းၸူးၶုၼ်လီၼေႃႇ မႃးလွင်ႈၶႅၼ်းပႅတ်ႈသဵင်ႈသဵင်ႈယဝ်ႉ။ မဝ်ႇမီးပီႈၽေးသင် မဝ်ႇမီးဢလေးသင် ပေႃးဝႃႈၵူၼ်းႁဝ်းပဵၼ်မႃးၵေႃႈ ၸၢင်ႈလၢႆၶႃႈယေႃးၵႃႇ လွင်ႈဢၸဝ်ႈယႃ ပေႃးၶႅၼ်းသဵင်ႈတႄႉၼႃႇဝႃႈ မၢၼ်ႇယႃ ၽႂ်ၵေႃႈၸူးလွင်ႈၸဝ်ႈၶုၼ်မျၢတ်ႈမၢင်သႃႇ ယဝ်ႉ လွင်ႈၸဝ်ႈ ၼႂ်းသိုင်ႇတိူင်းမိူင်းၶမ်း ၸမ်ႇပႃႇၼႃႇၵူဝ်ႇ မိူဝ်ႈၵႆႈၼၼ်ႉ ၵွႆးၵႃႈ ၽႂ်ႁဵမ်ဝႃႈ ပေႃးဝႃႈပဵၼ်ၵျၢင်ႉၶုၵ်ႉႁူၼူၵ်ႇတႃမွတ်ႇ ပဵၼ်တုတ်ႈ ပဵၼ်ႁုတ်ႈ ပဵၼ်ႁုတ်း ပဵၼ်ႁဝ်ႈ ပဵၼ်ႁိတ်း ပဵၼ်ဢိတ်း ပဵၼ်ၵရၢင်ႇ ပဵၼ်ဢမ်ႇပၢင်ႇ ပဵၼ်လၢင်ႇ ပဵၼ်သႃႇ ပဵၼ်ဢၼႃႇယေႃးၵႃႇ ၼႂ်းတူဝ်ၼွၵ်ႈတူဝ် ယေႃးၵႃႇ ၼႂ်းလုပ်ႇၼွၵ်ႈလုပ်ႇ ပေႃးဝႃႈၼႆၸိုင် ၵိၼ်ဢမ်ႇလႆႈ ၵႂႃႇဢမ်ႇလႆႈၵေႃႈမေႃယႃ ၵိၼ်လႆႈ ၵႂႃႇဢမ်ႇလႆႈၵေႃႈမေႃယႃ မႄႈၽုၵ်ႈၸွႆးၽုၵ်ႈ ဢမ်ႇၸၢင်ႈလုၵ်ႉ တေၸိုင်သမ်ႉၸၢင်ႈၵိၼ်ယူႇၵေႃႈမေႃယႃ ပိူၼ်ႈမိူဝ်းၸူးယႃၼႆႉ ဢမ်ႇငၢႆႈငၢႆႈ ဢႃးလူဝ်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 း ဢူဝ်း ၼႂ်းမိူင်းၸမ်ႇပႃႇၼႃႇၵူဝ်ႇၼႆႉတႄႉ ပိူၼ်ႈမိူဝ်းယႃၵဝ် မိူဝ်းယႃမႂ်း မိူဝ်းယႃၵဝ် မိူဝ်းၶႅၼ်းမူတ်း။ ၵူၼ်းၼႂ်းမိူင်းၸမ်ႇပႃႇၼႃႇၵူဝ်ႇၼႆႉ ၵူၼ်းတုၵ်ႉၶၵေႃႈဢမ်ႇမီး၊ ၵူၼ်းႁၢင်ႈၸႃႉၵေႃႈဢမ်ႇမီး၊ ၵူၼ်းလမ်ၵေႃႈဢမ်ႇမီး၊ ၶၢဝ်လၢႆလၢႆ တူၺ်း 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 ပေႃးဢမ်ႇတၼ်းတၢႆ တိုၼ်းတၢႆဢႃႈ၊ ဢၼႃႇၵႃႇယၵမ်ႇထိုင်တူဝ်ၸွင်ႇတၢႆဢႃႈ။ ဢီႈယၢင်ႇၸဝ်ႈၵျႃႉၼႃႇလူး။ မိူဝ်ႈလႂ် ဢသၢၵ်ႈမၼ်းၵေႃႈသုတ်းဢေႈ၊ ပီမၼ်းၵေႃႈသုတ်းဢေႈ၊ လိူၼ်မၼ်းၵေႃႈသုတ်းဢေႈ၊ ဝၼ်းၵိူတ်ႇမၼ်းၵေႃႈသုတ်းဢေႈ၊ ဝၼ်းတၢႆၵေႃႈၸႂ်ႈဢေႈ၊ ဝၼ်းၶွႆၵေႃႈၸႂ်ႈဢေႈ၊ ဢၼႃႇၵႃႇယၵမ်ႇၵေႃႈပဵၼ်ဢေႈ။ ၸိူဝ်းၼႆႉ မႃးၸုင်ၵၼ်ၼႆႉ ၸွင်ႇၸၢင်ႈတၢႆဢႃႈ။ ပေႃးတွၼ်ႈတႃႇတေဝႃႈ မႆႉပေႃႉၵူၼ်းပေႃႉ ဢမ်ႇတၢႆ၊ ပေႃးမိူဝ်ႈၸႂ်ယၢပ်ႇၸူးၶႅၼ်းၶိုၼ်းတႄႉ တိုၵ်းယဝ်ႉ။ ၵမ်းၼႆႉ ၵျႃႉတႄႉ ၼႂ်းမိူင်းၸမ်ႇပႃႇၼႃႇၵူဝ်ႇတႄႉ ပေႃးပဵၼ်မၢဝ်ႇလၢႆလၢႆ ပေႃးပဵၼ်သၢဝ်လၢႆလၢႆ ပေႃးပဵၼ်မႄႈႁၢင်ႉၵေႃႈ မႄႈႁၢင်ႉလၢႆ ပေႃးမႄႈမၢႆႈမႄႈလၢႆ ပေႃးမႄႈႁိူၼ်းမႄႈႁိူၼ်းလၢႆလၢႆ တိုၼ်းလူဝ်ႇပႃးၵၼ်ၼႃႇ။ သၢဝ်ဝႃႈၼႆၵေႃႈ တႃႇၵေႃႉပဵၼ်သၢဝ်လၢႆလၢႆ ပွင်ပႆႇဢဝ်ၽူဝ်ပဵၼ်သၢဝ်တိၵ်းတိၵ်း ပွင်ဢဝ်ၽူဝ်ပဵၼ်မႄႈႁိူၼ်းတိၵ်းတိၵ်း ပွင်ပႆႇပႅတ်ႈ တိုၼ်းပႆႇပဵၼ်မႄႈႁၢင်ႉ။ ပေႃးပႅတ်ႈယဝ်ႉၵေႃႈ ပဵၼ်မႄႈႁၢင်ႉလၢႆလၢႆ၊ ပေႃးၽူဝ်ဢမ်ႇတၢႆၵေႃႈ တိုၼ်းပဵၼ်ဢႃႈ မႄႈမၢႆႈၼႆႉ။ ဢႃးလူဝ်း မိူင်းဢၼ်မၼ်းၸေႃႇၼႃႇ ၸႃႉလႃႈ ၸႃႉတႄႉ ၼႂ်းမိူင်းၸမ်ႇပႃႇၼႃႇၵူဝ်ႇၼႆႉ မႄႈႁၢင်ႉပွတ်း မႄႈႁိူၼ်းပွတ်း သၢဝ်ပွတ်း ဢၼ်ဝႃႈဢမ်ႇပဵၼ် မိူဝ်ႈၼၼ်ႉ မိူၼ်မိူဝ်ႈႁဝ်းမိူဝ်ႈလဵဝ်ၼႆႉ မိူဝ်ႈႁဝ်းမိူဝ်ႈလဵဝ်ၼႆႉ ပဵၼ်ယဝ်ႉ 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 မိူၼ်မိူဝ်ႈၵူႈပွၵ်ႈယဝ်ႉ။ သၢဝ်ပွတ်း မႄႈႁၢင်ႉပွတ်း မႄႈႁိူၼ်းပွတ်း ပဵၼ်ယဝ်ႉ။ ႁဵတ်းႁိုဝ်လီဝႃႈပဵၼ် ပိူၼ်ႈထၢမ်ယဝ်ႉ ပႆႇယွၼ်း သမ်ႉၵႂႃႇလႄႇပႅတ်ႈ ႁဵတ်းပေႃးလႆႈ။ သၢဝ်ၵေႃႈဢမ်ႇၸႂ်ႈ မႄႈႁိူၼ်းၵေႃႈဢမ်ႇပဵၼ် မႄႈႁၢင်ႉၵေႃႈဢမ်ႇၸႂ်ႈ ပႅတ်ႈၵေႃႈဢမ်ႇပႅတ်ႈ ဢဝ်ၵေႃႈဢမ်ႇဢဝ် လဵင်ႉၵေႃႈဢမ်ႇလဵင်ႉ တေတဵင်ႉထႅင်ႈၵေႃႈဢမ်ႇၸၢင်ႈတဵင်ႉ ၼႆႁိုဝ်။ မႄႈႁိူၼ်းၵေႃႈဢမ်ႇၸႂ်ႈ သၢဝ်ၵေႃႈဢမ်ႇပဵၼ် သၢဝ်ၵေႃႈဢမ်ႇၸႂ်ႈ မႄႈႁၢင်ႉၵေႃႈဢမ်ႇၸႂ်ႈ ၼႆ မၼ်းၸင်ႇလေႃးၵၼ် ၵူႈပွၵ်ႈမၼ်းပဵၼ်ၼၼ်။ ပေႃးထၢမ်ယဝ်ႉၵေႃႈ ပိူၼ်ႈပၼ် ပေႃးပၼ်ယဝ်ႉ ပိူၼ်ႈယွၼ်း ပိူၼ်ႈယွၼ်းပဵၼ်ႁိူၼ်း ပေႃးပႅတ်ႈၵေႃႈဝႃႈပႅတ်ႈ မၼ်းတိုၵ်ႉၸႅတ်ႈၸၢင်ႇ ၸႅတ်ႈၸၢင်ႇ ဢၢႆႈၵမ်းလဵဝ် ၵူႈပွၵ်ႈလႄႈ မၼ်းၸေႃႇ ဝႃႈၸေႃႇ ဢႃႈလႄႈ မၼ်းငၢႆႈငၢႆႈ မိူဝ်ႈယၢမ်းၼၼ်ႉတႄႉ ၸႃႉၼႃႇ မိူင်းၸမ်ႇပႃႇၼႃႇၵူဝ်ႇၼႆႉ မိူင်းၵူၼ်းလဝ်ႈလူး ပေႃးဝႃႈ ၵၢင်ဝၼ်းတေတူၵ်းမႃးယဝ်ႉ မွၵ်ႈဝၼ်းတေႁၢႆမႃး ပဵၼ်သၢႆ ပဵၼ်သၢႆၵၢပ်ႇၼမ်ႉ သမ်ႉပႃးမၢၵ်ႇၶွၼ်ႇၶၼ်ႈ ၵေႃႈၵၢင်ဝၼ်းတူၵ်းမူၵ်း ႁႂ်ႈမၼ်းၶႂ်ႈလႆႈၵႂႃႇတႄႉ သီၼႃႈသီတႃ သီၶႃသီၼူမ်း ပႃပေႃးၸူမ်းတႄႉ မိူဝ်ႈယၢမ်းၼၼ်ႉ ၸဵဝ်းၼႃႇၼေႃႈ မိူင်းၸမ်ႇပႃႇၼႃႇၵူဝ်ႇၼႆႉ ဢႃႈလူဝ်း မိူဝ်ႈဢလွင်း မိူဝ်ႈၽြႃးၸဝ်ႈ မိူဝ်ႈဢလွင်း မိူဝ်ႈၽြႃးၸဝ်ႈဝၢၼ်ႈ ၽြႃးၸဝ်ႈမိူင်းၶဝ်ၼႃႇ ပိူၼ်ႈဢွၼ်ၵၼ်မိူဝ်း ပိူၼ်ႈဢွၼ်ၵၼ်ၵႂႃႇသီႁမ်း မႆႈငၢႆႈၼေႃႈ ငၢႆႈငၢႆႈ ပိူၼ်ႈဢွၼ်ၵၼ်ဢဝ်ႁမ်းၵႂႃႇသီ တီႈတဵၵ်းမူပေႃးယွမ် မူပေႃးယွမ် မူပေႃးဢမ်ႇလႆႈၵိၼ်ႁမ်း မၼ်းမီးသပ်ႉပျႃႇပၢၼ်ၸိူင်ႉႁဝ်းမိူဝ်ႈလဵဝ်ၼႆႉလူး ပိူၼ်ႈဢဝ်ႁမ်းသီၶႃလူး ပိူၼ်ႈဢဝ်မႃးႁၼ်သီတိၼ်လူး မိူဝ်ႈၵူႈပွၵ်ႈတႄႉ ဢႃႈလူဝ်း ဢၢႆႈၸႃႉတႄႉ ဢေႃႈ ၵၢင်ဝၼ်းတူၵ်းမႃးတႄႉ ပိူၼ်ႈၵႂႃႇသီလဝ်းပိူၼ်ႈ ၵူၼ်းႁဝ်းၶႂ်ႈႁဵတ်းဢႅမ်ႇၶႅဝ်ႈ ႁဵတ်းတႄႉမႃး ၵႂႃႇႁတ်း ႁူဝ်သိၼ်ႇၶဝ် ၵဝ်တိုတ်ႉ မႂ်းတိုတ်ႉ ၵဝ်တိုတ်ႉ မႂ်းတိုတ်ႉ ႁဵတ်းၶႅဝ်ႈၶႅဝ်ႈ တိုတ်ႉ ဝႅပ်ႇပုမ်တိုတ်ႉ ဝႅပ်ႇပုမ်ၶဝ်တိုတ်ႉ ဢႃးလူဝ်း ပိူၼ်ႈလဵၼ်ႈႁဵတ်းဢႅဝ်ၶႅဝ်ႈ မိူဝ်ႈယၢမ်းၼၼ်ႉ ၼႂ်းမိူင်းၸမ်ႇပႃႇၼႃႇၵူဝ်ႇၼႆႉ ပိူၼ်ႈလဵၼ်ႈႁဵတ်းဢႅဝ်ၶႅဝ်ႈၼႃႇ ႁၢင်ႈလီၼႃႇလူး။ ပေႃးဢႅဝ်ၶႅဝ်ႈဢူၵ်းဝၢတ်ႇၼေႃႈ ဢႅဝ်ၶႅဝ်ႈဢူၵ်းဝၢတ်ႇ မၼ်းလၢတ်ႈၼႆ ႁၢင်ႈလီၼႃႇလူး။ ယဝ်ႉ ၵမ်းၼႆႉ မိူင်းပျေႃႇမိူင်းသိူဝ်းၼႃႇ ၸဝ်ႈမူဝ်းတၢင်ႇၶဝ်ၵေႃႈ မႃးၶျႃႉ ၸွမ်းၽၢင်ႇၵၢင် ၸွမ်းၶၢင်ႇပၢင်ႇၶၢင်ႇတူင်ႈၼႃးလူင်ၶွင် မၼ်းငၢႆႈငၢႆႈလူး။ ပီႈၼွင်ႉၸဝ်ႈမူဝ်းတၢင်ႇၶဝ်ၵေႃႈ မႃးၶျႃႉၼမ်ၼႃႇ။ ဢၼ်မႃးၶျႃႉ ႁိမ်းတႃႈၼမ်ႉတႃႈၼွင်ၵေႃႈမီး။ ၸဝ်ႈမူဝ်းတၢင်ႇလင်ယၢင်ၶဝ်ၵေႃႈ မႃးၶျႃႉ ႁိမ်းတႃႈၼမ်ႉမႃးၼႆၶွင် ထူဝ်းၼႃႇလူး။ မိူင်းၶုၼ်ၵေႃႈ ၵႆလႃႈႁၢင် မိူင်းၼၢင်းလၵ်ႉသိၼ်ႈတႄႉၼႃႇ။ ဝၢၼ်ႈဢမ်ႇပိၼ်ႈ မိူင်းဢမ်ႇပင်းၵေႃႈ ၸၢင်ႈမႃး မႃးၸၢင်ႈၵဝ်ဢမ်ႇမီးလူး။ မိူင်းၸမ်ႇပႃႇၼႃႇၵူဝ်ႇ ဢလွင်းၵႂႃႇၽြႃးၸၢမ်းမိူင်းလႅင်ၵိုၼ်းၼႃႇလူး။ မၼ်းၸၢင်ႈလၢတ်ႈယဝ်ႉ။ ၵမ်ႈၽွင်ႈသေ ၶႆႇၶဝ်ၼႆႉ သီတႄႉသီဝႃႈယဝ်ႉ။ သမ်ႉမႃးမူၼ်ႈသလၢႆးၶဝ်ယဝ်ႉ ၼင်ပုမ်ဝႃႈႁဵင် ႁဵင်ဝႃႈ လဝ်ႈၼႃႇ။ မိူင်းၵူၼ်းလဝ်ႈ ဢႃႈလႃႈ ဢၢႆႈပိူၼ်ႈပျေႃႇတၢင်းယိင်းတၢင်းၸၢႆး မိူင်းပိူၼ်ႈလဵၼ်ႈ မိူင်းပိူၼ်ႈလဵၼ်ႈသီၶဵဝ်ႈ ၶဵဝ်ႈလၢႆ မၼ်းပျေႃႇၼႃႇလူး။ လမ်တႄႉ ဢႅဝ်ၶႅဝ်ႈၶဝ် မီးႁူဝ်မႄႈမိုဝ်း လူမ်းထူပ်းဝႆႉ ဝၢတ်ႈဝႅတ်ႈ ဝၢတ်ႈဝႅတ်ႈယဝ်ႉၼႃႇ ၵမ်းၼႆႉ။ ၸႃႉၼႃႇ ယဝ်ႉ ၼၢႆးထဝ်ႈၶဝ်ၵေႃႈ သမ်ႉႁၢင်ႈၶိူင်ႈၵဝ် ၵပ်းၵူၼ်းပၢၼ်ၵူၼ်းလၢၼ်ၶဝ် သမ်ႉမႃးၼႆၵေႃႈ ၶဝ်ၼႆႉ ၶဵဝ်ႈၶဝ်သမ်ႉဝၢင်းဢိတ်း ၵပ်းၵူၼ်းပၢၼ်ၵူၼ်း သီၶဵဝ်ႈလၢႆးတူၼ်းၼႆႉ ယုမ်ႉတေႃႇပေႃႈဝူဝ်း ၸဝ်ႈဝူဝ်း ပေႃႈၸဝ်ႈဝူဝ်းၶဝ်ဢိတ်းၵႂႃႇ ပေႃႈၸဝ်ႈၵူၼ်းၵႃႉဢိတ်းၵႂႃႇ သမ်ႉမႃးၼႆၵေႃႈ မႃးသီၶဵဝ်ႈလၢႆးတူၼ်းၶဝ် ငၢမ်းငၢမ်းမႃးၼႆၶွင် တင်းမူတ်းၵိုတ်းသိုဝ်ႈလဵဝ်ၵေႃႈ ထႅင်ႈမႃးတိင်ႇတိၵ်း ၶဵဝ်ႈလၢႆးတူၼ်း မၼ်းမီးသၢင်ၶုၼ်ႁူဝ်ၶဝ် ၸွၵ်းမီးဢူတ်းဢွမ်ၵေႃႈ ထႅင်ႈမႃးၼႆၶွင် ၸွၵ်းႁူဝ်ၶဝ်မီးဢူတ်းဢွမ်ဝႆႉဝႆႉ သီမႃးၵွပ်ႈၸွင်ႇမွင်ႇၵွင်ႈငွၼ်ႇႁေၶွင် ၸုၵ်းႁိမ်းၽင်ႇၼင်ႈႁွင်ႈၵေႃႈမႄႈ လၢၼ်ၶွင်ၸႂ်ၼၢႆး ႁဵတ်းၵႂၢမ်းဝႆႉၼေႃႈဝႃႈ ႁဵတ်းၵႂၢမ်းလဵၼ်ႈၼၢႆး ႁဵတ်းၵႂၢမ်းလဵၼ်ႈၼၢႆး ၸဝ်ႈဝူဝ်းတၢင်ႇလင်လၢႆးၶဝ်မႃး ၸဝ်ႈဝူဝ်းတၢင်ႇလင်ယၢင်ၶဝ် ပၢင်မီးတင်းႁူဝ်ၼမ်ႉၼႆႉ ၸဝ်ႈၼၢႆးဢိူၺ်း ႁဵတ်းၵႂၢမ်းလႄႈ ၸဝ်ႈၼၢႆးဢိူၺ်း ႁဵတ်းၵႂၢမ်းလႄႈ ၸဝ်ႈၼၢႆးၶဝ် ႁဵတ်းၵႂၢမ်းလႄႈ ဝႃႈၼႆၼေႃႈဝႃႈ ၼၢႆးထဝ်ႈသမ်ႉႁူႉၼႆဝႆႉၼႃႇ။ ႁဵတ်းၵႂၢမ်းမၼ်းၼႆဝႃႈ ႁဵတ်းၵႃးမႃးငၢႆႈဝႃႈ ၶဵဝ်ႈငၢႆႈဝႃႈ ပေႃးပီႇၵွႆးငၢႆႈဝႃႈ။ ႁဵတ်းလႄႈ ၸဝ်ႈၼၢႆး ႁဵတ်းလႄႈ ၸဝ်ႈၼၢႆး ၸဝ်ႈၼၢႆးတေႁဵတ်းၵႂၢမ်းၵူႈပွၵ်ႈၵူႈၵဝ်ႇလႆႈ တေဢမ်ႇၼၢႆး ၸဝ်ႈၼၢႆးတေႁဵတ်းၵႂၢမ်းမိူဝ်ႈၵွၼ်ႇၵွၼ်ႇလႆႈ ၵႂၢမ်းမိူဝ်ႈဢွၼ်ႇ ၵႂၢမ်းမိူဝ်ႈၵွၼ်ႇတႄႉ ၼၢႆးမေႃ ၵႂၢမ်းမိူဝ်ႈၵွၼ်ႇတႄႉ ၼၢႆးမေႃ ၵႂၢမ်းမိူဝ်ႈလဵဝ်တႄႉ ဢမ်ႇပႆႇမေႃဢႃႈ ၼၢႆးဝႃႈ ၼၢႆးတေဝႃႈ ၶိူဝ်းၵူႈပွၵ်ႈၵူႈၽဝ်ႇ ၵႂၢမ်းၵဝ်ႇႁဝ်းလႆႈၼႃႇ လၢၼ်ၶဝ်ထွမ်ႇ လၢၼ်ၶဝ်ထွမ်ႇလႆႈ ၼၢႆးၵႄႇၵႂၢမ်းမိူဝ်ႈယႃႇ ၽြႃးၵေႃႈ ၵႃႈထၢၼ်ႇယႃႇၵေႃႈ ယႃႇ ယဝ်ႉ တေဝႃႈ ႁိုဝ် လူင်လူင်လၢင်လၢင်ၼႃႇ ႁဵတ်းၽြႃးၵေႃႈ ၵႃႈထၢၼ်ႇၵေႃႈ ၼႃႈၵူဝ်လႄႈ ၵမ်းၼႆႉ ၵမ်းမိူဝ်ႈၵွၼ်ႇဝႃႈၼႆ။ ႁူဝ်း ၵမ်းၼႆႉ ၸဝ်ႈဝူဝ်းတၢင်ႇလင် ယၢင်ႈသမ်ႉဝႃႈ ၽႂ်ႁဵတ်းၵႂၢမ်းတင်းတႂ်ႈ တင်းလၢႆၼၼ်ႉၼႆႉ ၽူႈလုၵ်ႈလႅၼ်ႈၵႂႃႇ ၵမ်းၼႆႉ သၢတ်ႇၽူႈယမ်ၸပ်းလင်ၵႂႃႇသၢမ်ၽိုၼ် ၵမ်းၼႆႉ လႅၼ်ႈၵႂႃႇ ၼွႆႉ ၸဝ်ႈၼၢႆး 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 ၶႂ်ႈႁဵတ်းၵႂၢမ်းပၢၵ်ႇၸဝ်ႈၽြႃး ပေႃႇမႃးတၢင်းႁူဝ်ၼမ်ႉၼွႆႉ ပလၢင်ႇတၢင်းၵႄႈ ၸဝ်ႈၼၢႆး တူၺ်းမႃး ဢၵျေႃႇပဵၼ်ၸဝ်ႈဝူဝ်းတၢင်ႇလင်ယၢင်ႈ သၢတ်ႇၸပ်းၶိုၼ်း သၢတ်ႇၸပ်းလင်ၵႂႃႇထႃႇမႃႇ ၵေႃႈပဵၼ်ၸဝ်ႈၽြႃးပႃး ဢဝ်တၢင်းၵႄႈလႅၼ်ႈၵႂႃႇတူၺ်းၶဝ်ၵမ်းၼႆႉ ၸဝ်ႈၼၢႆး ၶႂ်ႈၶိူဝ်းၸဝ်ႈၽြႃးမၼ်း တီႈႁိုဝ်လႃႇ ၼႆဝႃႈမႂ်ႇ။မိူဝ်ႈဝၢၼ်ႈၵိုၼ်းမိူင်းၵိုၼ်းၼႃႇ မိူင်းၸမ်ႇပႃႇၼႃႇၵူႇလႆႈၸႃႉၼႃႇၵဝ်ၼႆႉ ယဝ်ႉ ၵမ်းၼႆႉ ဢလွင်းမၢင်းသၢၼ်း မိူင်းၸဝ်ႈၵေႃႈပျေႃႇၼႃႇ ၵူၼ်းယေႃးၵႃႇၵေႃႈ ယင်းၸႅၼ်ႇၵွႆႁၢႆယဝ်ႉ။ ၵႃႈပဵၼ်ၵူၼ်းမိူင်း လိုမ်းတိူင်းၸႅၼ်ႇတင်းလၢႆ ၽႂ်ၵေႃႈယင်းပျေႃႇယင်းမွၼ်း ၵွႆးၵႃႈ ၵမ်းၼႆႉ ဢလွင်းဢေႃႈ ၵေႃႈၸွင်ႇပၼ်ႁဵတ်းၸွင်ႇႁဵတ်းလိၵ်ႈသေလႄႈ ပၼ်ဝၢၼ်ႈမိူင်း ဝၢၼ်ႈတိူင်း မိူင်းၼိူဝ်မိူင်းၸၢၼ်း ၶမ်ႈဝၼ်းသၢႆႈပၼ်ၵႂႃႇ မိူင်းလႂ်လႄႈ မီးယေႃးၵႃႇမႃးၸူးယႃၵၼ်ၼႆ လုၵ်ႉၵႂႃႇလႆႈၵႂႃႇလႆႈ ၼႆၵေႃႈ မႃးယႃၵၼ်ၼႆၶႃႈ။ မိူင်းၵဝ်ၶႃႈ လႆႈမီးမဵတ်ႉတႃႇၵရုၼႃႇ ယႃၵေႃႈ ၵူၼ်းၸႃႉပဵၼ်ၵႅၼ်ႇ ပဵၼ်ဢီႈသင်ၵေႃႈ ၸဵဝ်းၶႅၼ်း လိၵ်ႈၼႆႉ ပၼ်လူင်းၵႂႃႇ ၵူႈတၵ်းၵူႈတီႈယဝ်ႉယဝ်ႉ။ ၵမ်းၼႆႉၼၢႆးလႄႈ သႂ်ၵမ်ႇလမ်းၸပ်း ၶႃႈဝႃႈႁႃဢေႇၵၼ်ႇတမွင်ၸေႃႇၵေႃႈ မိူဝ်းတူၵ်း ၶႃႈမႃးၵိၼ်ထုင်းမိူင်း ပိူၼ်ႈပွတ်းၵႆႁိုင်ၼႃႇယဝ်ႉ။ ၵွႆးဢႃႈ ၵႃႈဢမူႉမၼ်းၵေႃႈ ပီႈယဝ်ႉ ၵမ်းၼႆႉ ပိူၼ်ႈၵေႃႈပွႆႇမၼ်းဢွၵ်ႇၵႂႃႇထွင်ႇဢွၵ်ႇၶွၵ်ႈတႄႉ ၼၢင်းလၢတ်ႈ မၢၼ်ႇယႃႇသေလႄႈ မႃးပွၵ်ႈႁႃႁိူၼ်းဢေႇၵၼ်ႇတႃႇမွင်ၸေႃႇ မိူဝ်ႈၵႃႈတႄႉ ဢႃႇသၢၵ်ႈလုၵ်ႈယိင်းဢွၼ်ႇ မၼ်းလႆႈ 8 ၼႃႇရီႇ 7 ၼႃႇရီႇယဵပ်ႇၶဝ်ႈ 8 ၼႃႇရီႇၸမ်လႃႈ 7 ၼႃႇရီႇပၢႆၵႂႃႇ 8 ၼႃႇရီႇယဵပ်ႇၶဝ်ႈ မၢၼ်ႇယႃႇလႃႇလႃႇ ၽိူဝ်ႇမၼ်းမိူဝ်းတူၵ်းထွင်ႇ 15 ပီတုမ်ႇလူမ် ပိူၼ်ႈၵေႃႈပွႆႇမၼ်းမႃးလႄႈ ဢႃႇသၢၵ်ႈလုၵ်ႈယိင်းဢွၼ်ႇ မၼ်းထၢၼ်ႈပေႃးယႂ်ႇဢေႃႈၼေႃႈ ၵွႆးၵႃႈလုၵ်ႈယိင်းပေႃႈၵေႃႈဢမ်ႇလုၵ်ႉလႆႈၵွႆးယဝ်ႉ။တႃႇပဵၼ်ၼႆႉ ပဵၼ် 8 ပီ 9 ပီ 15 ပီ လုမ်းမႃးလုမ်း ဢမ်ႇသုမ်းတၢတ်ႈပၢၼ်ၵွၼ်းၼင်ႇၵဝ်ႇဢႃႈ။ ၸွင်ႇဝႃႈ ၵႂၢႆးၵေႃႈၶၢႆသိင်ႇ ႁိူၼ်းၵေႃႈယႃႉသိင်ႇ ဢမ်ႇၵိုတ်းဢီႈသင်ယဝ်ႉ။ ၵမ်းမႃးၼႆႉ ၵိုတ်းၸၼ်ႇတူင်မၼ်း ႁိူၼ်းလူင်ၵေႃႈ ၵိုတ်းၶႃးမူးမၼ်းၵေႃႈယဝ်ႉ။ ၶႃးမူးမၼ်းၵေႃႈ ဢမ်ႇပေႃးၵိုတ်းၼမ်ယဝ်ႉ။ ၵေႃႉလႂ်ၶႂ်ႈလႆႈၵေႃႈ မႃးသိုဝ်ႉၵမ်းသွင်တႅပ်းသၢမ်တႅပ်းၶၢႆ ထၢၵ်ႇၶၢႆ ထၢၵ်ႇၶၢႆ ပဵၼ်ဢဝ်လၢႆၽဝ်ႇ ႁိူၼ်းၵေႃႈႁိူၼ်းလႅင်းၶႅင်ၵေႃႈၶၢႆပႃး ၶႃးမႃးႁၼ်မီး၊ ႁိူၼ်းတႄႉႁိူၼ်းၵၢင်လင်ၵီး ၽႃၵေႃႈယင်းမႃးႁၼ်မီး။ မႃးယဝ်ႉ မႃးယဝ်ႉ ၵမ်းၼႆႉ မၼ်းမိူဝ်းတူၵ်းထွင်ႇႁေ မႃးၶိုၼ်းတႄႉ ၵမ်းၼႆႉ ပႅတ်ႈယႅတ်ႈ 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 လူင်းမႃးယဝ်ႉ။ မီးယဝ်ႉ တႃႇပေႇမၼ်း 50 ၵေႃႈ ပိူၼ်ႈပွႆႇမႃးမူတ်းယဝ်ႉ ၵမ်းၼႆႉတႄႉ ဢၼ်ၵႆႉၵူၼ်း ပၢတ်ႇယိဝ်ႉပူဝ်ႇယိဝ်ႉမႃး ပိူၼ်ႈၵေႃႈ ပိူၼ်ႈၸႂ်လမ်သုတ်းဢေႃႈ ၵမ်းၼႆႉ ပႃးလႆႈသၢမ်မိုဝ်ႉၵေႃႈ မႃးၵေႃႈ ဝႃႈၼႆ။မႃးၽႅဝ်ႁိူၼ်းၽႅဝ်ယေး ၽႅဝ်မႃးၼႆႉ မၼ်းဢဝ်မႃးမူၼ်ႈႁိူၼ်းဝႃႈ ဢၢႆႈႁိူၼ်းႁဝ်းႁၢမ်းဝႃႈ ဝႃႈၼႆၼေႃႈ။ ႁိူၼ်းႁဝ်းၼႆႉႁၢမ်းယဝ်ႉ ႁိူၼ်းႁဝ်းၼႆႉႁၢမ်းယဝ်ႉ ၶႃႈမၼ်းၵေႃႈၶိုၼ်းဢီႈဢီႈၵွႆး ၽႃၵေႃႈဢမ်ႇမီး တေဝႃႈႁၢမ်းၵေႃႈ ၸင်ႇၵၼ်ၽႆးဢွၵ်ႇ ငွႆႈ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 တေဝႃႈ ဢမ်ႇႁၢမ်းၵေႃႈ ႁိူၼ်းပေႃးၶႂ်ႈၵႂႃႇသဵင်ႈဢီႈသင် ႁိူၼ်းႁဝ်းၼႆႉ မၼ်းဢဝ်ၶိုၼ်ႈမႃးႁိူၼ်းလူင် မႃးႁၼ်တူင်ၼႆႉ မေးၼွၼ်းႁိမ်းၽႆး ၵေႃႈမႆႈတင်းလုၵ်ႈၵေႃႈၼွၼ်းယွင်ႈ သၢပ်ႇသိပ်း သၢပ်ႇသိပ်း ၶိုၼ်ႈမႃး မေးၵေႃႈၵၢင်ၵႄႈ တူၺ်းၼႃႈ ၵေႃႈမႆႈတမ်ဝႃႈ မၼ်းၼႃႇ မေးၵေႃႈယွမ်းၼႃႇလူး ဢူဝ်း ယွမ်း လုၵ်ႉလႆႈၶႆႈၵိူတ်ႇလႅတ်ႈၼႅတ်ႈ လမ်ၽိတ်းၽိတ်း လမ်မိတ်းမိတ်း လမ်မီႇမီႇ ၶီႈၵေႃႈၵူၼ်းၵႆႇႁူးလွင်ႈၵၼ်ႁေၶီႈ ဢမ်ႇၸၢင်ႈၶၢႆႉတီႈလူး ၶီႈၵေႃႈၼၼ်ႉ ယဵဝ်ႈၵေႃႈၵၼ်ၼၼ်ႉ ဢမ်ႇၸၢင်ႈၵႂႃႇတၢင်းလႂ် ၶၢၼ်ၸႂ်ၼႃႇ တုၵ်ႉၶၸႃႇပႃႇ ဢမ်ႇၸၢင်ႈႁႂ်ႈႁိုဝ် ၶဵဝ်ႈမၼ်းၵေႃႈၵိူဝ်ႇ ႁိုဝ်မၼ်းၵေႃႈမဵၼ် ယဵၼ်မၼ်းၵေႃႈလူႉ ထၢတ်ႈၵေႃႈဢမ်ႇၶႂ်ႈၸူႉ လူမ်းၵေႃႈဢမ်ႇၶႂ်ႈလီ ပဵၼ်မႃး 10 ပီၼႆႉ ၶၢၼ်ၸႂ်ၼႃႇလူး။ ဢၼ်လႂ်ၽၢၼ်ၼႆႉ ပိူၼ်ႈတႃႇၽၢၼ်ၸၼ်ႉ မၼ်းဢမ်ႇၽၢၼ်ၸိူၼ်းၼႆႉ။ သင်ၽၢၼ်ၸၼ်ႉတႄႉ ၸၢင်ႈၵႂႃႇတီႈၵူႈဝၼ်းၵေႃႈ ၵၢၼ်မၼ်းၽၢၼ်ၸိူၼ်း ၼွၼ်းၵႃႈႁိူၼ်းၵႂႃႇလႂ်လူး။ မၼ်းၽၢၼ်ၸိူၼ်းဝႆႉတွၼ်ႈၼၼ်ႉမႆႈ ၽၢၼ်ၸိူၼ်း ၽၢၼ်ႁိူၼ်း ၽၢၼ်ယေး ၽၢၼ်ပီႈၸေး ၽၢၼ်ဝႃႈမီးသင် တေႃႇတႄႉ ၸၢင်ႈၽိုၼ်ႉလွတ်ႈလႅတ်ႈ လွတ်ႈလႅတ်ႈဝႆႉ။ ၼႃႈၶႅင်ဝၼ်း ၶုၼ်ၶဵဝ်ဢွင်ႇၼႃႇ။ လမ်ၵႄႈယၢမ်း လမ်ၵႄႈယၢမ်း လမ်ဝႆႉၵမ်းၼႆႉ လမ်ဝႆႉၵိူဝ်ၶဵဝ် တီႈဝႃႈဢမ်ႇၵိူဝ်ၵေႃႈ ၶူၼ်ၵႆႇပၵ်းဝႃႈဢမ်ႇလူမ်ႉဢဝ်ၼႃႇ။ ၶဵဝ်ၵေႃႈၵိူဝ်ၼႃႇ ၼဵပ်ႉမိုဝ်းၵေႃႈယၢဝ်း တၢင်ႇဝႃႈ ၶဵဝ်ၵၢဝ်ငၢဝ်း လုၵ်ႉမီးၼႂ်းပုၼ်ႉ သူပ်းၶဝ်ႈလမ်ၽိတ်း ၶဝ်ႈလမ် ၶဝ်ႈလမ်မဵတ်ႉမဵတ်ႉ။ လုၵ်ႈယိင်းမၼ်းၵေႃႈ ၼွၼ်းဢႅတ်ႇလႅတ်ႇ မၼ်းၵေႃႈ ၼွၼ်းဢႅတ်ႇလႅတ်ႇ ၽူဝ်ၵေႃႈ ၶျွတ်ႉၶျွတ်ႉၶျွတ်ႉမႃးၵေႃႈ မႃးႁၼ်ယဝ်ႉ။ မေးယၢၵ်ႈတူၺ်းဝႃႈ ႁူႉၸၵ်းပဵၼ်ၽူဝ်တႄႉၵေႃႈမႆႈ မေးၵႂၢင်ႈ ၼမ်ႉတႃၵေႃႈ ယွႆႈယၢၵ်ႈတူၵ်းၵမ်းလဵဝ် ဢၼ်ၸိူဝ်းပိူၼ်ႈ မႄႈယိင်းၼႆႉ ပေႃးၵိုၵ်းၵၢင်ႁၼ်ၵေႃႈ ၸႂ်လမ်မၼ်းလဵဝ်လူး ႁႂ်ႈႁဵတ်းၵမ်းၼမ်ဝႃႈ ႁဵတ်းၶႂ်ႈလၵ်ႉတူဝ်ၽူဝ်မၼ်းႁဵင်ၵေႃႈ ယူႇတီႈမၼ်းၼႃႇ မႃးဢိူဝ်ႈ မႃးဢိူဝ်ႈ ယူႇၵႂႃႇတၢႆဢေႃႈလႄႈ။ တၢႆဢေႃႈ တၢႆဢေႃႈ မႃးဢိူဝ်ႈ လႃႈလီႈဝႃႈ လွင်ႈၵႂႃႇမႃးၵေႃႈ တႄႉမႃးၵေႃႈ ႁႃမႄႈလုၵ်ႈလႄႈ ၶၢၼ်ၸႂ် 10 ပီ မီးယူႇလီလႄႈ သင်ဝႃႈမီးၵူၼ်းလုမ်းလႃး တႃႇတေမႃးဝၼ်းၼိုင်ႈၵေႃႈ မႃးယူႇတၢႆၼႃႇ။ တၢႆ တၢႆ ႁႂ်ႈတၢႆဢႃႈ။ ဢူဝ်း ဢဝ်လႆႈသင်မႃးဢူဝ်း၊ ဢူဝ်း ဢဝ်လႆႈသင်မႃးဢူဝ်း။ ဢမ်ႇလႆႈသင်မႃး၊ ဢမ်ႇလႆႈသင်။ မိူဝ်ႈဢူဝ်းၵႂႃႇၵႃႉ ယိၼ်းသဵင်မႃးဢွၵ်ႇဝၢၼ်ႈၼႃႇဢူဝ်း၊ ၽိူဝ်ႇဢူဝ်းၶဝ်ႈဝၢၼ်ႈမႃး ဢမ်ႇယိၼ်းသဵင်ဢႃႈဢူဝ်း။ ၺႃးႁိင်ႇမီးႁူၺ်ႇ ၺႃးႁိင်ႇႁွႆႈဝႆႉဢိူဝ်ႈ။ ပဵၼ်ႁိင်ႇႁွႆႈဢိူဝ်ႈ မီးႁူၺ်ႇမူတ်း ယိၼ်းသဵင်မၼ်း။ ဢူဝ်း ဢမ်ႇလႆႈၶဝ်ႈမုၼ်းမႃးဢူဝ်း၊ ဢူဝ်း ဢမ်ႇလႆႈသင်မႃးဢူဝ်း။ ဢူဝ်းဢိူၺ်း ဢူဝ်း ဢမ်ႇၸႂ်ထိုင်လုၵ်ႈဢိူၺ်း၊ ဢူဝ်း ဢဝ်ၼၢၼ်းမႃးၼႃႇ ဢူဝ်း ဢူဝ်း။ မႂ်းဝႅၵ်ႇလႃႇ ၼႆႉ မႂ်းဢမ်ႇလုၵ်ႉလႆႈၼေႃႈၼႆႉ။ ဢမ်ႇလုၵ်ႉလႆႈ ဢူဝ်း လုၵ်ႈတူၵ်းၸၢၼ်းဢေႃႈ၊ လုၵ်ႈတူၵ်းၸၢၼ်းဢေႃႈ။ မႄႈသူလႄႈ ဢမ်ႇဝႅၵ်ႇလႃႇ။ ႁႂ်ႈဝႅၵ်ႇဢဝ်သေလႄႈ ဢမ်ႇလူဝ်ႇမႃးထၢမ်တႄႉၵၼ်လႄႈဢႃႈ။ တီႈလဵဝ်ဝႃႈၼၼ်ၼႃႇ ထၢမ် ပွင်ႇႁူႉယဝ်ႉ တႃႇတၢင်းပဵၼ်ၵၼ် ၸွင်ႇတေႁူႉၵၼ် ဢေႈၼႆႉ ဢေႈၼႆႉ မီးပိူၼ်ႈထၢမ်ၵၼ် သူၵေႃႈ ၸွင်ႇႁဝ်းႁူႉႁိုဝ် ၸွင်ႇႁဝ်းႁူႉၵေႃႈ ၸဵဝ်းမႃး။ ၵႃႈႁၢင်ႈလႄႈ ၵႃႈၵႃႉၵႃႈၶၢႆ ပေႃးဢမ်ႇတၢႆပႅတ်ႈၼႃႇ ၸဵဝ်းမႃး။ တမ်ႈတႄႉ ၽိူၵ်ႇမႃးလႄႈ သဵင်ႁိင်ႇၵေႃႈႁၢႆၼႆႉ မႃးၵေႃႈဢမ်ႇမီးတူဝ်။ ဢူၺ်း ထၢင်ႇတေမၢၵ်ႈတေမီး ၸွင်ႇဝႃႈဢဝ်ၽူဝ် ပႆပၢႆဝၢႆးမႃးလႄႈ ဢမ်ႇလႆႈသင်မႃးၼႆႉ ဢႃႈ တႃႇတေၽိတ်းၸႂ် ၸိူင်ႉၼၼ် တႃႇတေၽိတ်းၸႂ်။ ယင်းၸႃႉ ဝူဝ်းၵေႃႈၶၢၼ်ႉႁႃ မႃႉၵေႃႈၶၢၼ်ႉႁေႃႈ လႄႈၵေႃႈၶၢၼ်ႉယိပ်းလႅဝ် ပၼ်ပိူၼ်ႈလဵင်ႉၼင်ႇဢၼ်ၼႆႉ ဢၼ်ၼႆႉ ႁဝ်းၸႂ်ထိုင်သူလႅဝ် မႃးၸႂ်သူၵေႃႈၼင်ႇဢၼ်ၼႆႉဢႃႈ။ ငိုၼ်းဢဝ်မႃးၵႃႈႁိုဝ်လႃႇ၊ ၶမ်းသူၶိုၼ်းဢဝ်မႃးၵႃႈႁိုဝ်လႃႇ။ ပႃးငိုၼ်းပႃးၶမ်းသင် ႁဝ်းၸႂ်မႃးၸႂ်သူၵေႃႈ ၸႂ်သူၼင်ႇဢႃႈ။ ပေႃးသူယူႇလီၵိၼ်ဝၢၼ်ၼႆ ႁဝ်းဢွၼ်ၵၼ်ၶိုၼ်းမိူဝ်းမိူင်းၼၼ်ႉၼႆၵႂႃႇ၊ သူဢမ်ႇယူႇလီလူး သူပဵၼ်ဢၼ်မိူၼ်ၸႃႉဢၼ်ၼႆႉ။ ၸၢင်ႈပဵၼ်ယၢင်ႇ ၶၢၼ်ၸႂ်ယွၼ်ႉလုၵ်ႈၸၢႆးသူဢၼ်ၼႆႉ။ တီႈၶၢၼ်ၸႂ်ယွၼ်ႉလုၵ်ႈၸၢႆးႁဝ်း။ ဝၼ်းလႂ်ဝၼ်းလႂ်ၵေႃႈ တူၵ်းၵႂႃႇႁႃသူဢႃႈ၊ ဝၼ်းလႂ်ဝၼ်းလႂ်ၵေႃႈ ၶႂ်ႈၵႂႃႇႁႃသူဢႃႈ၊ တူၵ်းတူၵ်းတဝ်ႇတဝ်ႇ တူၵ်းတူၵ်းတဝ်ႇတဝ်ႇ ၶႂ်ႈၵႂႃႇဢႃႈ။ ဝႃႈႁိုဝ်ၵေႃႈဢမ်ႇထွမ်ႇ ဝႃႈႁိုဝ်ၵေႃႈဢမ်ႇထွမ်ႇ။ ယႃႇပေၵႂႃႇလုၵ်ႈၸၢႆးမႄႈ၊ ယႃႇပေၵႂႃႇလုၵ်ႈၸၢႆးမႄႈၼႆၵေႃႈ ဝႃႈၵႂႃႇဢႃႈ၊ ၶႂ်ႈၵႂႃႇတိၵ်းတိၵ်းဢႃႈ။ ၵႃႈလႆႈၵႂႃႇသူင်ႇ ၽိူဝ်ႇၵႂႃႇသူင်ႇလႄႈ ၵႂႃႇၽႃႇၺႃးသိူဝ်လူးၼႆႉ၊ ၵႂႃႇၽႃႇၺႃးသိူဝ်လႄႈ လုၵ်ႈသူတႄႉ လုၵ်ႈသူတႄႉ သိူဝ်ဢဝ်ၵႂႃႇၵိၼ်ၼေႃႈလူး။ ဢၼ်ႁဝ်းတႄႉ ဝႅၼ်ႇလုၵ်ႉႁိုၵ်းမႂ်ႇႁိၼ်လႄႈ ပဵၼ်ၸိူင်ႉၼႆမႃးလူးၼႆႉ၊ ၵွပ်ႈလုၵ်ႈၸၢႆးသူလူးၼႆႉ။ ဢူၺ်း တုၵ်ႉၶဢႃႈ တုၵ်ႉၶ ၽိတ်းၸႂ်ဝႃႈ ၽိတ်းၸႂ်ဢႃႈ။ သင်ပေႃးဢမ်ႇတီႈ သင်ပေႃးဢမ်ႇပျေႃႇဢမ်ႇသိူဝ်း ဢီႈလႃႈၸိူင်ႉၼႆ လူဝ်ႇ ၶၢၼ်ၸႂ်ဝႃႈ ၶၢၼ်ၸႂ်ဢႃႈ။ ၸူဝ်ႈၵမ်းတူၺ်းလူး၊ ယဵၼ်ၼၼ်ႉၼႆႉ ဢမ်ႇလီဢီႈလႂ်ၼႆႉ၊ မၢၵ်ႇၵဝ်ႉမၢၵ်ႇၶၢဝ်ၸိူဝ်းၼႆႉၵေႃႈ ဢမ်ႇလီဢီႈလႂ်။ ဢမ်ႇယိပ်းၵေႃႈလႆႈ ႁဝ်းႁၼ်ယူႇလူး ႁၼ်ယူႇလူး။ ႁဝ်းႁၼ်ယူႇလူး။ ႁၼ်ၵေႃႈလၢႆး ဢိူဝ်ႈ ယိပ်းတူၺ်းလေႃႈ လုပ်ႈတူၺ်းလႄႈ လုပ်ႈတူၺ်းလႄႈ ဢဵၼ်ႁဝ်းၼႆႉၵေႃႈ လုတ်ႈလူး၊ ဢဵၼ်ၵုမ်ႇႁဝ်းၵေႃႈ ၸူတ်ႇယဝ်ႉလူး။ ဢိူဝ်ႈ ဢဵၼ်ၶဝ်ႇၵေႃႈ တူဝ်တႄႉမႃးငႃႇၵႂႃႇ၊ ဢဵၼ်ၶႃၵေႃႈ တူဝ်တႄႉမႃးၵၢႆႇၵႂႃႇ။ ဢိူဝ်ႈ ၼႆႉ ၵမ်းတူၺ်းလူး ၵမ်းတူၺ်းလူး။ ၵမ်းၵေႃႈလႆႈဢႃႈ၊ ယဵပ်ႉၵေႃႈလႆႈဢႃႈ။ မီးဢၼ်ၵၼ်လမ်ဢႃႈ၊ ပဵၼ်သင်လႄႈ ယဵပ်ႉ မိူဝ်ႈၵူႈပွၵ်ႈ ပေႃးၶႂ်ႈႁၼ်ၼႆႉ ပေႃးဝႃႈ မိူဝ်ႈႁဝ်းတိုၵ်ႉပဵၼ်သၢဝ် မိူဝ်ႈပႆႇဢဝ်ၵၼ် ပေႃးႁၼ်ၵၼ်ဝႃႈ ၶႂ်ႈပဵၼ်ႁွပ်ႇပဵၼ်ဢုမ်ႈ၊ မိူဝ်ႈလဵဝ်လႄႈ ၸႂ်ႉယိပ်းပေႃးပဵၼ်ယၢပ်ႇဝႃႈ။ ၵမ်းၼႆႉ ယိပ်းတိၵ်းတိၵ်းလႃႈ ၵမ်းၼႆႉ မိပ်ႇလႄႈ မိပ်ႇလႄႈ။ မိပ်ႇၵေႃႈလႆႈၵႃႈ။ တုၵ်ႉတႃႇမိူဝ်ႈပိူၼ်ႈပဵၼ်သၢဝ် ပိူၼ်ႈၶၢဝ်သွတ်ႇလွတ်ႇ ပေႃးဢမ်ႇလႆႈၵွတ်ႇပိူၼ်ႈ ၼင်ႈသမ်ႉပေႃးဢမ်ႇၼိမ်ၼႆ သမ်ႉပေႃးၶႂ်ႈပၼ်ႁိမ်လဵဝ်ႁိမ်လႅင်ဝႃႈ။ ဢူၺ်း ၽိူဝ်ႇပဵၼ်ၸိူင်ႉၼႆမႃးလႄႈ ၸႂ်ႉယိပ်းၸႂ်ႉၵႅမ် သမ်ႉယိပ်းႁႂ်ႈပဵၼ်ႁၢင်ႈငၢႆႈဢႃႈ။ လၢတ်ႈၼႄဢဝ်လူး၊ တွင်ႈတေၸပ်းမိုဝ်းလူင်းၵႂႃႇၵေႃႈ ဢမ်ႇၸႂ်ႈ။ ၸၢၼ်ႈသူမၼ်း ၸပ်းမိုဝ်းလႄႈ ပႆႇၶႂ်ႈယိပ်းမႃး ၸပ်းမိုဝ်းလႄႈ ယိပ်းဢဝ်လႆႈ။ ႁၼ်ဢဝ်လူး ႁၼ်ဢဝ်လူး တူၺ်းၵေႃႈ ႁၼ်ဢဝ်လူး ႁၼ်ဢဝ်လူး။ ၶဝ်ႈသၢၼ်ၵေႃႈ မီးဢၼ်ၼႆႉ။ တႃႇမီးၶဝ်ႈသၢၼ်ႁႃႉ။ ၽၵ်းၵၢင်ႈၵေႃႈ မီးဢႃႈ။ သူတဵမ်ၸၢင်ႈလုၵ်ႉၸၢင်ႈၵႂႃႇလူး၊ ၵူႈဝၼ်းတႄႉ ဢူဝ်ႈၶႃႈမႄႈၶႃႈ ႁဵတ်းမႃးပၼ်ၵိၼ်။ ဢိူဝ်ႈ မိူဝ်ႈၼႆႉမႃးလူး ဢူဝ်ႈၶႃႈမႄႈၶႃႈ ၼၢဝ်ယူႇ။ ဢႃႈလူဝ်းၼေႃႈ။ ငိုၼ်းလႆႈမႃးပႅတ်ႈဢႃႈ။ လႆႈမႃးၼႃႈ။ ႁဝ်းၶႂ်ႈၵိၼ်ၶဝ်ႈႁုင်ၼမ်ႉဢွႆႈဢႃႈ သူၶႂ်ႈႁူႉ။ ၶဝ်ႈႁုင်ၼမ်ႉဢွႆႈၼႆႉ မၼ်းၵိၼ်ငၢႆႈ။ ဢိူဝ်ႈ မၼ်းလႆႈဝႃႈ ၶဝ်ဝႃႈၽၵ်း ပေႃးတၵ်းဢဝ်ဝၢၼ်ႇလဵဝ်ၵေႃႈ ၵိၼ်တိၵ်းတိၵ်းယဝ်ႉ။ ဢိူဝ်ႈ ဢေႃႈ ၶႂ်ႈၵိၼ်ၶဝ်ႈႁုင်ၼမ်ႉဢွႆႈၼႆၼႆႉ။ ၶႂ်ႈၵိၼ်ၶဝ်ႈႁုင်ၼမ်ႉဢွႆႈ ဢိူဝ်ႈ သူၶႂ်ႈႁူႉ။ ငိုၼ်းမီးဢီးတႄႉ။ မီးမဵတ်ႉမၢတ်ႈ ဢၼ်ပဵၼ်ၽၼ်း တီႈမိူဝ်ႈမႄႈၵဝ်ပၼ်ၼႆႉ မိူဝ်ႈ တီႈၸၢႆးယႂ်ႇမၢတ်ႈ ဢၼ်ႁွင်ႉၽၼ်းၵဝ်ဝႃႈၼၼ်ႉၼႆႉ မီးၼႂ်းသၢႆၵဝ်ၼႆႉ ၵႂႃႇၸၢႆႇတီႈလႂ် ဢမ်ႇလႆႈႁူႉယိူင်ႈ လၢႆးပေႃးဢမ်ႇမီးဢဝ်လူး ၼႂ်းသၢႆဝၼ်းၵဝ်ၼႆႉ။ ဢိူဝ်ႈ။ ဢိူဝ်ႈ ဢဝ်ၼၼ်ႉၵႂႃႇၸၢႆႇမႃးလဵင်ႉႁဝ်းလႄႈ ၸၢင်ႈႁႂ်ႈ ဢိူဝ်ႈ မီးမၢတ်ႈၸႂ်ယႂ်ႇမၢတ်ႈၼိုင်ႈ ဢိူဝ်ႈ။ ၵႂႃႇလႆႈမႆႈ ၵႂႃႇထၢမ်သိုဝ်ႉၶဝ်ႈသၢၼ် ႁိူၼ်းၽႂ်ၵေႃႈ ပိူၼ်ႈၼႄမဵတ်ႉမၢတ်ႈမၼ်းလိူမ်ႈဝႃႈ။ ဢိူဝ်ႈ လႆႈ ၵႂႃႇသိုဝ်ႉဝၢၼ်ႈလႂ်ၵေႃႈလႆႈ သိုဝ်ႉလႂ်ၵေႃႈမႃးလႆႈ ပိူၼ်ႈၼႄမဵတ်ႉမၢတ်ႈမၼ်းလိူမ်ႈယဝ်ႉၼႃႇ။ ဝႃႈႁဵတ်းၼၼ်တင်းၼႃႇ။ ဢိူဝ်ႈ သိုဝ်ႉႁိူၼ်းၽႂ်ၵေႃႈ မဵတ်ႉမၢတ်ႈၼေႃႈ မီးႁၢင်ႈၵူၼ်းၼေႃႈ လူး မဵတ်ႉမၢတ်ႈမူၼ်ႈဢွၼ်ႇ ၸိုဝ်ႈပိူၼ်ႈ တီႈမိူဝ်ႈလႂ်မိူဝ်ႈလီတႄႉလူးဢႃႈ။ တီႈမိူဝ်ႈမႄႈၶဝ်ပၼ်မၼ်း တေၸႂ်ႉယႂ်ႇ တီႈမိူဝ်ႈငိုၼ်းႁွင်ႉၽၼ်မၼ်း ႁပ်ႉၽၼ်ႁၼ်ၼႃႈမၼ်း လူး မၢတ်ႈၼၼ်ႉ မၼ်းမီးလၢႆးမၼ်းဢဝ်ၼႃႇ။ ငိုၼ်းတေၵပ်းၸပ်းသၢႆသေတီႈပိူၼ်ႈ မၼ်းၵေႃႈၸႂ်ႈဝႃႈ ႁႂ်ႈၶိုၼ်ႈမိူဝ်းၶီႈသမႃႇထိ ႁႅင်းဝႃႈၵမ်းၼႆႉ မိူဝ်းပူႇၵႄႇၶွၼ်တၢင်းၼႃႇ မိူဝ်းၶီႈၵႄႇၶွင် ႁႂ်ႈဢဝ်မႃးႁႃႉ ဢေႃႈ မႃး မႃးႁိုဝ်ဝႃႈၼႆႉ ဢေႃႈ မႃးမိူဝ်ႈ ၼႂ်းၵႆႈၸဝ်ႈၸဝ်ႈဢႆႈႁႃႉ ဢေႃႈ ၶဝ်မႃးယွၼ်းသိုဝ်ႉၶဝ်ႈသၢၼ်ၼႆႉ ၼမ်ႉဢွႆႈဢိၼ်းၶႃႈ မီးငိုၼ်းမၢတ်ႈၶႃႈ ဢမ်ႇၸႂ်ႈဢေႈ။ ၸိူဝ်းၼၼ်ႉၵေႃႈ ပေႃးၵႃႈဢမ်ႇတေႃႇၵေႃႈ ဢမ်ႇမၢၼ်ၵေႃႈ ၸင်ႇဝႃႈဢႃႈ။ ၵွႆး မဵတ်ႉမၢတ်ႈလိူမ်ႈၼႃႇႁႃႉ၊ မဵတ်ႉမၢတ်ႈလိူမ်ႈၼႃႇၶႃႈ၊ ဢမ်ႇဢဝ်ႁႃႉ၊ ဢမ်ႇဢဝ်ႁႃႉၼေႃႈ၊ ဢေႃႈ ဢမ်ႇဢဝ်ႁႃႉ။ ၵႂႃႇမိူဝ်းသိုဝ်ႉႁိူၼ်းပူႇလႆႇသမႃႇထိႁႃႉလႃႈ၊ ႁိူၼ်းပူႇလႆႇသမႃႇထိတႄႉ ၼမ်ႉဢွႆႈၵေႃႈမီး ယၢင်ႇဢႃႈ ၶဝ်ႈသၢၼ်ၵေႃႈမီးႁႃႉ။ ဢိူဝ်ႈ ဢေႃႈ ဝတ်ႉၶိုၼ်ႈဝႆႉတီႈသမႃႇထိမိူဝ်းၵေႃႈမီး။ ႁိူၺ်း မႃးမိူဝ်ႈလႂ်ၼႆႉ။ ဢေႃႈ မႃးမိူဝ်ႈၼႆႉ ၸဝ်ႈၵႆႉၶႃႈ ပေႃႈလွႆ။ မိူဝ်ႈၵေႃႈ ဢမ်ႇၶၢႆမၢၼ်ဝႆႉႁႃႉ ၵမ်းၼႆႉ။ ဢေႃႈ ၶၢႆမၢၼ်ၶႃႈ ၵိုတ်းၵႅၼ်ႇဝႆႉၶႃႈယဝ်ႉ။ မၢၼ်ၶႃႈလႆႈၶၢႆသေၵေႃႈၶႃႈ မၢၼ်ဢိတ်းဢဝ်ၶႃႈယဝ်ႉ ၵမ်းၼႆႉ။ ၵိုတ်းၵႅၼ်ႇလၢႆလၢႆၵေႃႈၶႃႈယဝ်ႉ ၵွတ်ႇၵေႃႈၵွတ်ႇၼႃႇၶႃႈယဝ်ႉ။ ၵွႆမီးၶႃႈ ၵိုတ်းၽၢၼ်ၼႆႉၶႃႈ ယႃႇၵွႆၽၢၼ်ၼႆႉ ဢမ်ႇၸႂ်ႈၶႃႈ။ ၵွႆမီးၵိုတ်းၽၢၼ်ၶႃႈ ၵမ်းၼႆႉ။ ၼႆၼႆလႃႇ မႂ်းဝႃႈဢၢႆႈ။ ပဵၼ်ၼႆၶႃႈယဝ်ႉ။ တေဝႃႈ တၢင်းႁိူၼ်းတၢင်းယေးဝႃႈ မႄးမႃး သမ်ႉဝႃႈ တူၵ်းမႃးႁိၼ်ဝႃႈ တူၵ်းႁိူဝ်းဝႃႈၼႆ မႂ်းႁဵတ်းလိၵ်ႈပၼ်မႃးႁႂ်ႈႁိုဝ်လႃႇၼၼ်ႉ။ မႄးမႂ်းၵႆႉပုၼ်ႉတႄႉ ၵျႃႉဝႆႉႁႃႉ မႂ်းတႄႇၼႃႈႁိူၼ်းမႂ်ႇၼၼ်ႉၼႃႇ။ ဢေႃႈ ၶႃႈတႄႇၼႃႈႁိူၼ်းမႂ်ႇၶႃႈ။ ၶႃႈၵႂႃႇၵူတ်ႉမီးဢမၢတ်ႈၶဝ်လႄႈ ပိူၼ်ႈမတ်ႉၶႃႈသႂ်ႇထွင်ႇဢေႃႈ။ ႁဵတ်းသင်လႄႈ မႂ်းႁွင်ႉလုၵ်ႈၸၢႆးမႂ်းၵႂႃႇၸွမ်းႁႅင်းလႃႇ မႂ်းၵူၼ်းတူၵ်းထွင်ႇလူး။ ၶႃႈဢမ်ႇႁွင်ႉၵႂႃႇၶႃႈ၊ မၼ်းပဵၼ်ဢဵၼ်းၶႃႈ ဢဝ်ၵႂႃႇႁင်းမၼ်းၶႃႈယူဝ်ႉ။ ဢိူဝ်ႈ သမ်ႉပဵၼ်ၼႆမႃးၼႃႇ ၸဝ်ႈဝႃႈ မႂ်းဝႃႈ မႄႈယိင်းၼႆႉ မႂ်းၶႂ်ႈႁူႉ တီႈၵျေးၸူးၼၼ်ႉ ၵွႆမႂ်းလူးၼႃႇၼၼ်ႉ။ ၶွင်ၼၢင်းမႄႈဝႃႈ တီႈၵၼ်ႁဵတ်းဝႆႉ တီႈမိူဝ်ႈလႂ်မိူဝ်ႈၵႂႃႇၼႆႉ လုၵ်ႈဢွၼ်ႇၼမ်ႉလႆၵိၼ်လႆၸၢႆႇႁၢင်ႈဢိတ်းၼႆႉ ၵဝ်တေဢဵတ်းလူၸႂ်ၸႂ် ဢၢႆႈ။ ဢေႃႈ ၵမ်းၸၢင်ႈလၢတ်ႈၶႃႈ၊ ၶႃႈၵေႃႈမီးငိုၼ်းမၢတ်ႈၸပ်းသၢႆၶႃႈၼႆႉ တီႈမိူဝ်ႈလႂ်လႂ်လႄႈ မႄႈယိင်းၶႃႈ သမ်ႉၶႂ်ႈၵိၼ်ၶဝ်ႈႁုင်ၼမ်ႉဢွႆႈၼႆ ၶႃႈၵေႃႈဢၢပ်ႈ